မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးလဵၼ်ႈၵဵမ်း တၵ်ႉသူဝ်း 3 ၵၼ်ၶႃႈ။ သႂ်ႇၸိုဝ်ႈၵွၼ်ႇၼေႃႈ။ ၸိုဝ်ႈၶႃႈၼၼ်ႉလႄႈ ဢၢႆႈထုၼ်းၶွင်ႇ ဢၢႆႈယုၵ်ႉလိၼ်မေႃး။ ၶႂ်ႈလဵၼ်ႈသၢႆလိူတ်ႈဢွၵ်ႇၼႃႇ။ ဢူဝ်ႇၶေႇ ပတ်ႉဢဝ် ปับปิ๊บ ปับปิ๊บ မႃးလႄႈပီႈ မႃးၼႄႈ။ ဢူဝ်ႇၶေႇ။ ဢူဝ်ႈႁူဝ်ႈ ၸွမ်းဢႃႈ ၸႂ်ၽၼ်းၵေႃႈၽၼ်းၼႄႈ ၽႄႇလီႇ ၶႃႈၽႄႇလီႇၼႆႉ ၶႃႈၽႄႇလီႇၼႆႉ လႆႈၶူတ်ႉထႄႉၼၼ်ႉ ပၢင်ႇ ၽႄႇလီႇၼႆႉလႄႈ။ ၶႃႈဝႆးၵႂႃႇၼွင်ႉဢိူၺ်း ပီႈဝႆးၵႂႃႇၼွင်ႉ တႅင်းလင်လႄႈ ၵႂႃႇဢဝ်ၼႆႉၵွၼ်ႇ ဢဝ်ဢၶၢင်ႈႁူၵ်းၶဵဝ်တၢင်းၼႆႉၵွၼ်ႇ။ ဢၶၢင်ႈၼမ်ႉၶႅင် ဢၶၢင်ႈၵႅဝ်ႈ ဢၶၢင်ႈၵႅဝ်ႈ ဢၶၢင်ႈသႅင် ဢႃႈ မူတ်း ဢႃႈ။ ဢူၺ်း တၢႆဢႃႈ။ ၵိၼ် ပပ်ႉ သွင်တဝ်ႈ ငၢႆႈၼွင်ႉဢႃႈ။ ပႆတႅင်းႁူဝ် ဢူဝ်ႈ တႅင်းႁူဝ်။ တမ်းၼႆႉလႄႈ လႆႈတႅင်းလႃႈ ႁဵတ်းလႃႈပီႈ။ ဢိူဝ်ႈ တၢႆလႅဝ်းဢႃႈ။ လိူတ်ႈပေႃးမူတ်းဢႃႈ။ ၽႂ် ဢဝ်ၵၼ် ၶႅၵ်ႉဢိတ်းၶႃႈ မႃးၵၼ်ၼႃႇ ႁႂ်ႈႁူႉၼမ်ၵၼ်ၼႃႇ။ လႆႈသူဝ်းမႃး ၸူၵ်းၵွၼ်ႇၼွၼ်းဢိတ်းၼႆႉ။ ယႃႇလိုမ်းမႃးပိုတ်ႇၽွၼ်းၼႆၶႃႈၼႃႈ။ ၵမ်းဝႃႈ ပေႃးလိုမ်းပိုတ်ႇၼႆၵေႃႈ ပေႃးတၢႆၵေႃႈ ၵိူတ်ႇတီႈႁဝ်းၵိူတ်ႇမႃးမိူဝ်ႈလႂ် လႆႈတႃႇ လႆႈထၢၼ်ႈၼင်ႈမႃး ၼင်ႈပွင်တၢင်းသုတ်း။ ဢူဝ်ႈ ၼင်ႈၼႆႉတင်းသွင်တူဝ်။ လႆႈတီႈၸပ်းတဵၼ်းၾႆးမႃး ၼႆႉၼႆႉတၢင်းတူင်ႇ ၵေႃႈ လူင်းၵႂႃႇၼႆႉၵေႃႈ ဢဝ်မၢၵ်ႇတႅၵ်ႇၾႆးမႃးႁႂ်ႈၼႃႇ တၢင်းၼႆႉ။ လႆႈမႃးလၢႆလုမ်ႈ ၶႂ်ႈဢဝ်သႂ်ႇဝႆႉၵေႃႈ ဢဝ်သႂ်ႇဝႆႉ ႁႃႈလုၵ်ႈ။ ၶိုၼ်ႈမႃးၼႆႉၵွၼ်ႇ။ ၶႃႈတႄႉၼႆႉ ၼႆႉဢၼ်ႁိူဝ်ႈတီႈၵူၼ်းတၢႆတီႈၼၼ်ႈ တီႈငဝ်းမႆႉၼၼ်ႉ ပဵၼ်ဢၼ်ဢၢပ်ႈလၢပ်ႈဢၼ်ၼၼ်ႉ။ လႅၼ်ႈငၢႆႈၵႂႃႇ ဝႅၼ်ႈလူင်းတီႈၼႆႈ။ ဢၼ်ဝႅၼ်ႈၼဵၵ်း ၼဵၵ်း L3 ႁႂ်ႈ ၶႃႈမႃးလဵၼ်ႈမႂ်ႇမႂ်ႇၶႃႈ ဢမ်ႇႁူႉ ဢၼ်ဝႅၼ်ႈပဵၼ်တူဝ်လႂ်ၵေႃႈ ဢမ်ႇႁူႉ။ ၵေႃႈၶႂ်ႈလဵၼ်ႈႁႂ်ႈၸွႆႈ ဢၼ်ဝႅၼ်ႈၼဵၵ်း L3။ ၵေႃႈၼႃႇဝႃႈ လဵၼ်ႈၼႂ်းၶွမ်းၼႂ်းႁၢင်ႈၼႆႉၶႃႈ မၢင်ပွၵ်ႈၼႃႇ ယႃႇသေဝေလႃး။ ပိၼ်ႇလၢင်း ဢဝ်လိူၼ်ဢေႇၼႆလႄႈ။ မႃးယူႇၶၢင်ႈလင်ၼႆႉ တႄႉမၼ်း တၢႆဢႃႈ။ ပိုတ်ႇၾႆးၼႆႉ ၼင်ႇဢဝ်ၼမ်ႉတဝ်ႈလိူတ်ႈၵေႃႈလႆႈ လိူတ်ႈၽယွမ်း တေလႆႈမီးသၢမ်တဝ်ႈၶိုၼ်း။ ၵဵပ်းၶွင် တၢင်းတႂ်ႈၼႆႉၵေႃႈ မီးၶွင်ၶႃႈၼႃႇ။ ၵတုၵ်ႉ ၵတုၵ်ႉ ဝႆႉဝႃႈ ၵတ်းၸေႃးၶႃႈ ပေႃးႁႅင်း ပေႃးၶႅင်ၼႃႇ။ ၶႃႈလဵၼ်ႈၼႂ်းၶွမ်းၵွၼ်ႇၼႃႇ လဵဝ်ၵွႆးၼႃႇ ၶႃႈၸႂ်ႉၸွႆးဢဝ်ဝႆႉ ၸႂ်ႉမဝ်းၶီးပွတ်ႉလဵၼ်ႈၼႃႇမေႃ ဝႆးၼႃႇ ၶႃႈမႆႈ ဢူၺ်း ယိုတ်းတိၼ်ၶႃႈယင်းဢႃႈပီႈ။ ၺႃးပိုၼ်ၵၢင်ႇပၵ်းတိၼ်မႆႈလုၵ်ႈ လိူတ်ႈၶႃႈပေႃးယွမ်း။ မၢင်ၼႆႉၵွၼ်ႇ မီးလႅဝ်းပၼ်ဢဝ် ၵွႆးၼႃႇ ၵူၼ်းပၢႆႈၶႅၼ်ႇၼႃႇၼႆႉ ဢၼ်ၼႆႉပဵၼ်လူႉၼႃႇ။ လႆႈၶွင်လႆႈသူဝ်းမႃးထႅင်ႈ ၼၼ်ႉၼႃႇ ၼၼ်ႉၵူၼ်းပၢႆႈဝႃႈ ၽၢႆႇၶၢင်ႈလႆႈတႄႉလႆႈလႅဝ်းၼႃႇ ၵွႆးၼႃႇ ၶႅၼ်ႇၼႃႇ။ ၼၼ်ႉၶႃႈဝႃႈလႄႈ ဢူဝ်းႁူဝ်း ၵႃႈၵိင်ႇတၼ်းဢဝ်မႃး တၢႆယဝ်ႉ။ What? What the fuck? ဢဝ်သွင်တူဝ်ၼႆႉၵွၼ်ႇ။ ပေႃးၽႂ်ဢဝ်သွင်တူဝ်ၼႆႉတၢႆ တေမႃးၵဝ်းလင်ႁဝ်းၶႃႈ ဝႃႈ မၢင်ၼႆၼႃႇ။ ဢူဝ်း ၸႂ်ယဵၼ်ယဵၼ် ႁွင်ႉလေႃႇပီႈ ဢၼ်ၶီႇၼႃႇၵႂႃႇမေႃႈ။ ဢိူဝ်ႈ ပဵၼ်ႁိုဝ်လႃႇ ယႄႇ ယႄႇ ယႄႇ။ ၼႆႉ လႆႈလႅဝ်းမႃး သႂ်ႇမႃးလႆႈလေႃႇ ဢပ်ႉ ပဵၼ်ၽႃႇမိုဝ်းၼႆႉ ႁူဝ်ႁွင်ႈၼႆႉဝႃႈ တဵၵ်းၼႆႉ တဵၵ်းထႄႇလီႇတီႇၼႆႉ ၽႃႇမိုဝ်း 11 တဵၵ်း 11 ဢူၺ်း ၽႃႇမိုဝ်း 16 လႄႈ ၽႃႇမိုဝ်း 16 ဢႃႈ မၼ်းပဵၼ် မၼ်းယင်းႁၢင်ႈဢၢႆႈႁႅင်းလူင်ၼႆႉ သတဵၼ်း 11။ ငိုၼ်းမီး 9,000 မီး 900 မီး 9,000 ဢႃႈၼႃႈ။ ပေႃးၽႂ်ဢဝ်ဢၶၢင်ႁူဝ်ၶဵဝ် ဢၼ်ပွတ်းမႃးၵႅင်ႈတၢႆၵေႃႈ လႆႈမီးတၢၼ်ႇၽၼ်းၼၼ်ႉလႄႈ။ ပိုတ်ႇၽွၼ်းၼႆႉၵွၼ်ႇ ဢမ်ႇၸႂ်ႈၽွၼ်း ပိုတ်ႇတဵင်ႈၵွၼ်ႇ။ ၶဝ်ႁွင်ႉယၢင်ႇဢႃႈ ၽွၼ်းၽႆးၼႆႉဢႃႈ။ ၼွင်ႉသၢဝ် သူၸိုဝ်ႈသင်ၼႆႉ။ ၸိုဝ်ႈတူႈ။ ၾၢႆႇၶီးပိူဝ်ႇ ဢပ်ႉလႄႇဝႄႇလီၼွင်ႉၵေႃႉၼၼ်ႉလႄႈ။ သတဵၼ်း တႅၵ်ႉထလီႇတီႇ 16 ၼႆႉ မၼ်းၵေႃႈၼေႃႈ သတဵၼ်း 11 လီလႄႈ ၶႂ်ႈဢပ်ႉႁၢင်ႈၵေႃႈဢပ်ႉၶႃႈလႃႈ ဢပ်ႉလိူတ်ႈ ဢပ်ႉႁၢင်ႈၵေႃႈဢပ်ႉ ဢပ်ႉသတႃႇမီႇၼႃႇၵွၼ်ႇလႄႈ သတႃႇမီႇၼႃႇ တေလႆႈၼၢၼ်းမူတ်း။ Farewell, Ashen One. မႃးတၢင်းၼႆႉ မႃးတီႈလၢပ်ႈႁႂ်ႈမၼ်း လၢပ်ႈၽႆး။ ဢဝ်လၢပ်ႈဢၼ်ၼႆႉ ဢူဝ်းႁူဝ်း ဢဝ်ၼႆႉသႂ်ႇၵွၼ်ႇလႄႈ။ ယင်းဝႃႈ မၼ်းၸႂ်ႈလႆႈယူႇ လူတ်ႇသူဝ်းၼေႃႈ လူတ်ႇသူဝ်း 1500 ႁႂ်ႈယဝ်ႉၶႃႈ မီး Pretty big. မီးၵေႃႈ ပႆႇဢဝ်ဢႃႈ။ လၢတ်ႈတေႃႇပီႈၼႆႉ။ Well, it gives me တေလႆႈထၢင်ႇၼႃႇ။ ယဝ်ႉၵေႃႈ ၶိုၼ်ႈၵႂႃႇဢဝ်ဝႅၼ် ၶိုၼ်ႈၵႂႃႇဢဝ်ဝႅၼ်ငူး ဢဝ်မႃးသႂ်ႇဝႆႉ တေလႆႈ ပေႃးႁဝ်းလႆႈသူင်ႇမႃး တေမၼ်းတေၽိူမ်ႉသူင်ႇပၼ်ႁဝ်းဢိတ်း တေလႆႈသူင်ႇၼမ်ၶိုၼ်ႈဢိတ်းၼႃႇ။ ၶိုၼ်ႈၼႃႇၼႆႉ ပႆၼႃႇ လူဝ်ႇဝႅၼ်ၶိုၼ်ႈၼႆႉ။ ဝႅၼ်မႃးတီႈငဝ်းမႆႉၵေႃႈ ၵျွၵ်ႉမႃးၽၢႆႇၼႆႉ ယၢပ်ႇဢိတ်းဢိတ်းၼႃႇ ပေႃးၽႂ်ယၢမ်ႈဝႅၼ်ၼႆႉ ၶႃႈ ယူႇဝၢင်း တေဢမ်ႇလႆႈၵွၼ်ႇၼႆ ၵမ်းလဵဝ်ၼႆႉ ဢမ်ႇလႆႈ။ ၵႂႃႇတၢင်းၼႆႉ ၵႂႃႇဢဝ်ဝႅၼ်ၼႃႇ ၶႃႈတေၵႂႃႇဢဝ်ႁိၼ် မၢၵ်ႇႁိၼ် တီႈပွၵ်ႇလၢပ်ႈၵွၼ်ႇ။ ၼၼ်ႉၼႃႇ ပၢပ်ႇ တေလႆႈမႃးႁိၼ်ၶၢဝ်။ ဢၢႆႈဢီႈသင်ၵေႃႈ ဢမ်ႇဢၢၼ်ႇ ဢဝ်ဝႆႉတီႈလၢပ်ႈၼၼ်ႉလႄႈ။ ၵမ်းၼႆႉ ၶိုၼ်းလူင်းၵႂႃႇဢဝ်ဝႅၼ်ငူး။ ၵႂႃႇဝႆႉဢိတ်းၶႃႈၼႃႈ။ ပေႃးတႄႉၵေႃႈ ၶဝ်ပႆႇႁႃ ပေႃးတႄႉၵေႃႈ ၵႂႃႇတၢင်းႁၼ်ၵေႃႈ ဢၼ်ၼႆႉပဵၼ်ၾႆးဢႃႈ ပၼ်လုင်းၵဵဝ်ႇ ဢၼ်ၶႃႈ ဢၢင်ႈၵႂႃႇတီႈပွၵ်ႇလၢပ်ႈမိူဝ်ႈၵႆႈ လုင်းၼၼ်ႉတေပၼ် တေႁဵတ်းပၼ်ၶူတ်ႇၼမ်ႉ ၶူတ်ႇတဝ်ႈလိူတ်ႈ တဝ်ႈၼမ်ႉ တဝ်ႈၽိူမ်ႉလိူတ်ႈႁဝ်းထႅင်ႈၶူတ်ႇ။ ဢၼ်ၼႆႉၶႃႈ ဝႅၼ်ငူး။ ဢူဝ်ႇၶေႇ မီးႁင်းၶႃႈ လူင်းၵႂႃႇလႅဝ်ႉ။ ဢဝ်ဢၼ်ပဵၼ်မိူၼ်ယၢင်ႇ ၾႆးမႃးၵႆႈ ဢဝ်ပၼ်လုင်းၼၼ်ႉ တေႁႂ်ႈလုင်းၼၼ်ႉ ၽိူမ်ႉၼမ်ႉတဝ်ႈၼေႃႈ။ ၶႃႈ ၼႆႉ မႃးလႅဝ်မီးသၢမ်တဝ်ႈၼႃႇ။ ပေႃးၽႂ်ဢမ်ႇလူဝ်ႇၸႂ်ႉမႃးၼႃး ဢဝ်မႃးၼႃးမႃးသႂ်ႇၼမ်ႉတဝ်ႈလိူတ်ႈၼၼ်ႉၵေႃႈ လႆႈပိၼ်ႇဢဝ်။ That is one. မီးသီႇတဝ်ႈၶႃႈ။ Pretty beacon. သႂ်ႇလၢပ်ႈလႅဝ်းဢႃႈ မႂ်ႇလူး။ ၼွင်ႉၵေႃႉၼႆႉ လဵၼ်ႈၸွမ်းလႂ်ၼႃႇ၊ ပေႃးၼပ်ႉၶူမ်ႈတေႃႇ တေၶူမ်ႈသူႈႁႃႉ။ လီႁၵ်ႉပဵၼ် ၾႆးၶရိပ်ႉပိူဝ်ႇ ဝႃႈၶႃႈ ၼႆႉၵၼ်ၼႆႉ မၼ်းတေမိူၼ်ယၢင်ႇၶႆႈၶူဝ်။ လီႁၵ်ႉပိူၼ်ႈၼႃႇ ၵေႃႈႁၵ်ႉၶႃႈၼၼ်ႉ။ ဢူဝ်ႇၶေႇ ၶႃႈယွၼ်းၸပ်းၶလိပ်ႉၵွၼ်ႇၼေႃႈ။ ယႃႇလိုမ်းမႃးတိတ်းတၢမ်းၵၼ်ထႅင်ႈမၢႆသွင်ၶႃႈၼႃႈ။